မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉတေဢဝ် ပၢႆးယူႇလီ မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ပၢႆးယူႇလီ ဢၼ်ႁႂ်ႈၵူၼ်းႁဝ်းလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း လွင်ႈလၢႆးယူႇသဝ်း ႁႂ်ႈမၼ်းမႅၼ်ႈၸွမ်း ပၵ်းပိူင်လၢႆးယူႇလီၶႃႈ။ ပေႃးဝႃႈ ႁဵၵ်ႈၵၢင်ဝႆႉဢွၼ်တၢင်းၼႆႉ လီလိူဝ်ပဵၼ်ယဝ်ႉ ၸင်ႇၵွႆႈၵိၼ်ယႃ ၼႆၶႃႈၼေႃႈ။ ဢၼ်လၢႆးထီႉၼိုင်ႈၵေႃႈ မိူၼ်ၼင်ႇ ပေႃႈမႄႈပီႈၼွင်ႉၶဝ် လႆႈႁၼ်ယူႇဝႃႈ ၼဵင်ႈၶူမ် ၶိင် ၽၵ်းမီႇလႅင် တူမ်ႈလေႃးၵၼ်ႁေ ၵိၼ်ၵူႈဝၼ်းၵူႈဝၼ်း ဢၼ်ၼႆႉၵေႃႈ ႁဵၵ်ႈၵၢင်လႆႈ မိူဝ်ႈႁဝ်းဢမ်ႇပႆႇပဵၼ် ၼႃႇ ၼင်ႇႁိုဝ်မၼ်းတေဢမ်ႇပဵၼ် ၼႆၵေႃႈ ၵိၼ်သူတ်ႉ ၵိၼ်ဢုၼ်ႇဢုၼ်ႇမႆႈမႆႈ တႃႇသေႇ ယႃႇပေၵိၼ်ၼမ်ႉၵတ်းၵၼ်ၼႃႇ ၵိၼ်ၼမ်ႉမႆႈ ၼႆၵေႃႈ ႁဵၵ်ႈၵၢင်လႆႈ တၢင်းပဵၼ်ဝတ်း ပိူင်ၼိုင်ႈ။ ယဝ်ႉၵေႃႈ မီးသြႃႇၶႄႇၶဝ် ဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ ပေႃးၽႂ်ၵိၼ်ၽၵ်းမီႇလႅင် 1 ဝၼ်းၼႆႉ သၢမ်ႁူဝ် ၼႃႇ ၵူဝ်ႈၵိၼ်ၵေႃႈလႆႈ ၶူပ်းၵိၼ်ၵေႃႈလႆႈ ၵပ်းၶဝ်ႈၵိၼ်ၵေႃႈလႆႈ ၵေႃႉယႂ်ႇၵေႃႈၵိၼ်ႁူဝ်ယႂ်ႇ ၵေႃႉလဵၵ်ႉၵေႃႈၵိၼ်ႁူဝ်လဵၵ်ႉ ၵိၼ်ဝၼ်းသၢမ်ႁူဝ် ဢၼ်ၼႆႉၵေႃႈ ႁဵၵ်ႈၵၢင်လႆႈ သင်ဝႃႈဢမ်ႇပႆႇပဵၼ်ၵႃႈ ပေႃးဝႃႈဢမ်ႇပႆႇပဵၼ် ၼႆၵေႃႈ ႁဵၵ်ႈၵၢင်လႆႈ တၢင်းပဵၼ်ဝတ်း။ ယဝ်ႉၵေႃႈ မၢင်ၵေႃႉၵေႃႈဝႃႈ ႁဵၵ်ႈၵၢင်လႆႈ ထႅင်ႈမဵဝ်းၼိုင်ႈၵေႃႈ ၵိၼ်ၶိင် ၼႃႇ ၵိၼ်ၵူႈဝၼ်း ၼိုင်ႈပွၵ်ႈၵေႃႈၵိၼ် မွၵ်ႈႁၵ်းမိုဝ်းၼိုင်ႈ ပွၵ်ႇပွၵ်ႇႁေၵေႃႈၵိၼ် ၵိၼ်ၵပ်းၶဝ်ႈ ၵိၼ်ၵပ်းဢႃႇႁႃႇရတၢင်းၵိၼ် ဢႃႇႁၢၼ်တီႈႁဝ်းၵိၼ်ၶဝ်ႈၵႂႃႇ ၼႆၵေႃႈမီးသၢမ်မဵဝ်းၼႃႇ။ မဵဝ်းထီႉၼိုင်ႈ မီးၼဵင်ႈႁႅင်ႈ မီးၶိင် မီးၽၵ်းမီႇႁေႃ တူမ်ႈလေႃးၵၼ်ၵိၼ် သူတ်ႉၵိၼ်ၼမ်ႉ မိူၼ်ၸိူင်ႉၼမ်ႉမႆႈၼၼ်ႉ ၼမ်ႉၼဵင်ႈၼၼ်ႉ။ မဵဝ်းထီႉသွင် ၵိၼ်ၽၵ်းမီႇလႅင်ၼႃႇ ၽၵ်းမီႇႁူဝ်လႅင်ၼႆႉ ၵိၼ်သၢမ်ႁူဝ် ၵူႈဝၼ်း ၵိၼ်ၵပ်းၶဝ်ႈ ၵိၼ်ၵပ်းတၢင်းၵိၼ်တၢင်းယမ်ႉ ၵူၺ်းလႃႈ ႁႂ်ႈၵိၼ်ၼမ်ၼမ် ၵိၼ်သၢမ်ႁူဝ် ၵေႃႉယႂ်ႇၵေႃႈၵိၼ်ႁူဝ်ယႂ်ႇ ၵေႃႉလဵၵ်ႉၵေႃႈၵိၼ်ႁူဝ်လဵၵ်ႉ။ မဵဝ်းထႅင်ႈထီႉသၢမ်သမ်ႉ ၶိုၵ်ႉၵိၼ်ၶိင် တူမ်ႈၵိၼ်ၶိင် ဢမ်ႇၼၼ်ၵေႃႈ ၵိၼ်ၶိင်လိပ်း ၼိုင်ႈပွၵ်ႈၼိုင်ႈႁၵ်းမိုဝ်း ၵိၼ်ဝၼ်းသွင်သၢမ်ပွၵ်ႈမိူၼ်ၵၼ် ၵိၼ်ၵပ်းၶဝ်ႈ ၵိၼ်ၵပ်းဢႃႇႁၢၼ် ဢၼ်ၼႆႉၵေႃႈ ႁဵၵ်ႈၵၢင်လႆႈ မိူဝ်ႈဢမ်ႇပႆႇပဵၼ်ၵႃႈ။ ၵမ်းၼႆႉ သိုပ်ႇသေသၢမ်လွင်ႈယဝ်ႉ တေမႃးထႅင်ႈ လွင်ႈလၢႆးယူႇသဝ်း ႁႂ်ႈယူႇလီၵိၼ်ဝၢၼ်ၶၢဝ်းယၢဝ်း။ ၵူၼ်းမၢင်ၵေႃႉၵႆႉပဵၼ်ႁူင်းၶဝ်ႈၸဵပ်း ၼႃႇ ႁူင်းၶဝ်ႈၸဵပ်း မၢင်ၵေႃႉၵေႃႈပဵၼ် ၵႂၢမ်းတႆးဝႃႈ တွင်ႉၸဵပ်းၼၼ်ႉၼႃႇ။ ဢၼ်ၼႆႉၼႆႉ ပေႃးၵိၼ်ၶဝ်ႈ မိူဝ်ႈၵိၼ်ၶဝ်ႈၼၼ်ႉ ယႃႇပေၵိၼ်ၼမ်ႉၼႃႇ ယႃႇပေၵိၼ်ၼမ်ႉ။ ပေႃးၵိၼ်ၶဝ်ႈၼိုင်ႈဝၢၼ်ႇ ၵိၼ်ၼမ်ႉၼိုင်ႈၵွၵ်း ၵိၼ်ၶဝ်ႈၼိုင်ႈဢိတ်း ၵိၼ်ၼမ်ႉၸွမ်း ႁဵတ်းၼႆၼႆႉ ပဵၼ်ယေႃးၵႃႇတွင်ႉၸဵပ်းငၢႆႈ ယေႃးၵႃႇႁူင်းၶဝ်ႈၸဵပ်း လႄႈ ယေႃးၵႃႇသႆႈၸဵပ်း ဢၼ်ၼႆႉပဵၼ်ငၢႆႈ။ ပေႃးဝႃႈႁဝ်းၵိၼ်ၶဝ်ႈၼႆၵေႃႈ ႁဝ်းၵိၼ်ၶဝ်ႈတိၵ်းတိၵ်းၼႃႇ ႁဝ်းၵိၼ်ၶဝ်ႈတိၵ်းတိၵ်း ပေႃးၵိၼ်ဢိမ်ႇယဝ်ႉ ၸင်ႇၵွႆႈၵိၼ်ၼမ်ႉ။ ႁဝ်းႁဵတ်းၸိူင်ႉၼၼ် ၼမ်ႉၼႃႇ ႁႂ်ႈယူႇတီႈႁင်းၵူၺ်းၵူၺ်း ဢဝ်လၢင်ႉၶေႃးလၢင်ႉသူပ်းလူင်းၵႂႃႇၵေႃႈဢိတ်းၼိုင်ႈ ၸိူင်ႉၼႆ တေၵွႆႈမႅၼ်ႈမဵဝ်း။ ဢၼ်ၼႆႉ ပိူၼ်ႈလၢတ်ႈၼႄတူဝ်ယၢင်ႇ ပိူၼ်ႈတႅၵ်ႈၼႄဢုပမႃႇ ပိူၼ်ႈႁိုဝ်ဝႃႈ ဢုပမႃႇမၼ်းမိူၼ်ၼင်ႇဝႃႈ ႁဝ်းတေၵႂႃႇၽဝ်ယူးယၵ်ႉ ႁဝ်းတေၵႂႃႇၽဝ်ယူးယၵ်ႉႁႅင်ႈႁႅင်ႈၼႆႉ မႃး ပေႃးႁဝ်းဢဝ်ၾႆးၸုတ်ႇ ဢဝ်ၼမ်ႉႁူတ်း ဢဝ်ၾႆးၸုတ်ႇ ဢဝ်ၼမ်ႉႁူတ်း ဢဝ်ၾႆးၸုတ်ႇ ဢဝ်ၼမ်ႉႁူတ်း ယူးယၵ်ႉမၼ်းၵေႃႈဢမ်ႇႁႅင်ႈ ၾႆးမႆႈၵေႃႈဢမ်ႇလီ။ ၼႆႉပဵၼ်တူဝ်ယၢင်ႇ ပိူၼ်ႈႁဵတ်းၼႄ။ ပေႃးႁဝ်းၵိၼ်တၢင်းၵိၼ်ၼႆႉ ႁဝ်းၵိၼ်ဢိတ်းၵိၼ်ၼမ်ႉ ႁဝ်းၵိၼ်ဢိတ်းၵိၼ်ၼမ်ႉၼႆ မၼ်းပွင်ႇဝႃႈ ထၢတ်ႈၾႆးဢၼ်လူဝ်ႇႁဵတ်းႁႂ်ႈဢႃႇႁႃႇရႁဝ်းလႅဝ်ၼၼ်ႉ မၼ်းဢမ်ႇလႅဝ်။ ပေႃးမၼ်းဢမ်ႇလႅဝ်ၼႆၵေႃႈ သၢၼ်လုတ်ႇၸိုမ်း ဢၼ်ၶဝ်ႈၵႂႃႇၼႂ်းသဵၼ်ႈလိူတ်ႈလဵၵ်ႉၼၼ်ႉ မၼ်းလုတ်ႇၸိုမ်းဢမ်ႇလႆႈ၊ မၼ်းၵေႃႈတေပဵၼ်ၵွၼ်ႈ ပဵၼ်ၵၢၵ်ႇ ပဵၼ်ၵွၼ်ႈ ပဵၼ်ၵႅၼ်ႈ ပဵၼ်ၸၢၵ်ႇ ပဵၼ်ၸိၵ်ႇ ယူႇဝႆႉၼႂ်းႁူင်းၶဝ်ႈႁဝ်း၊ ႁႄႉၵေႃႈ ထၢႆႇဢွၵ်ႇၵႂႃႇၶိုၼ်း ပဵၼ်ၵွၼ်ႈ ပဵၼ်ၵႅၼ်ႈ၊ မၼ်းဢမ်ႇလႆႈလုတ်ႇၸိုမ်းဢဝ် ဢၼ်ပိူၼ်ႈႁွင်ႉဝႃႈ ၽွၼ်းလီမၼ်း တီႈသၢၼ်ဢႃႇႁၢၼ်ၼၼ်ႉ မၼ်းလုတ်ႇၸိုမ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၵိၼ်ၶဝ်ႈၵေႃႈ ႁႂ်ႈၵိၼ်ၶဝ်ႈၵူၺ်း၊ ပေႃးၵိၼ်ၶဝ်ႈယဝ်ႉ ဢိမ်ႇယဝ်ႉၼႆ ၸင်ႇၵွႆႈၵိၼ်ၼမ်ႉဢိတ်းၼိုင်ႈၼႃႇ။ ယႃႇပေၵိၼ်ၶဝ်ႈၵိၼ်ၼမ်ႉ ယႃႇပေၵိၼ်ၸွမ်းၵၼ်ၼႃႇ။ ၶဝ်ႈ ၶဝ်ႈၵေႃႈၵိၼ် ၼမ်ႉၵေႃႈၵိၼ် ၼႆ မၢင်ၵေႃႉၵႆႉႁၼ်ယူႇ ယႃႇပေႁဵတ်းၼႆဝႃႈၼေႃႈ။ ၼႆႉပဵၼ်ပၢႆးယူႇလီ တွၼ်ႈထီႉၼိုင်ႈ။ ပေႃးၵိၼ်ၶဝ်ႈၵေႃႈ ၵိၼ်ၶဝ်ႈဢိမ်ႇဢိမ်ႇ ယဝ်ႉၸင်ႇၵွႆႈၵိၼ်ၼမ်ႉ။ ၶေႃႈထီႉသွင် ၵိၼ်ၶဝ်ႈယဝ်ႉ ယႃႇပေပႆတၢင်းၵမ်းလဵဝ်ၼႃႇ။ ပေႃးဝႃႈႁဝ်းၵိၼ်ၶဝ်ႈ ႁႂ်ႈလုၵ်ႉပႆတၢင်းၵမ်းလဵဝ် ဢႃႇႁႃႇရ တႃႇတေလႅဝ်ႁႅဝ်လႄႈ ယူႇၼႂ်းႁူင်းၶဝ်ႈၼၼ်ႉ မၼ်းဢမ်ႇၸၢင်ႈလႅဝ်။ ၵွပ်ႈဝႃႈ ထၢတ်ႈၾႆးလႆႈၵႂႃႇၸႂ်ႉၼႂ်းလိူတ်ႈ၊ ထၢတ်ႈၾႆးဢမ်ႇလႆႈမႃးလုမ်းၵၼ်ႁေလႄႈ ဢိုတ်ႇဢိတ်ႇဢႃႁၢၼ် ဢၼ်ၵိၼ်လူင်းၵႂႃႇၼၼ်ႉ။ ပေႃးႁဝ်းၵိၼ်ႁေၵေႃႈ လိုဝ်ႈဝႆႉၵမ်းၼႆ ထၢတ်ႈၾႆးတင်းလၢႆ တေမႃးဢိတ်ႇဢႃႁၢၼ် ဢၼ်ႁဝ်းၵိၼ်လူင်းၵႂႃႇၼၼ်ႉ လႅဝ်လီ။ ပေႃးလႅဝ်လီၵေႃႈ မီးဢၼ်လုတ်ႇၸိုမ်းမၼ်း ၶဝ်ႈၵႂႃႇၼႂ်းတူဝ်ၶိင်းႁဝ်း မီးၽွၼ်းလီလႆႈ ၼႂ်းၼိူဝ်ႉလိူတ်ႈႁဝ်းၼမ်။ ပေႃးၵိၼ်ၶဝ်ႈယဝ်ႉ ယႃႇပေပႆၵမ်းလဵဝ်၊ ႁႂ်ႈလိုဝ်ႈႁိူဝ်ႉၵမ်းၼိုင်ႈ 15 မိၼိတ်ႉ။ ပေႃးၵိၼ်ၶဝ်ႈယဝ်ႉ ဢမ်ႇလီပႆတၢင်းၵမ်းလဵဝ်။ ၼၼ်ႉလႄႈပဵၼ်ၶေႃႈထီႉသွင် ယႃႇပေပႆတၢင်းၵမ်းလဵဝ်ၼႃႇ။ ပေႃးဝႃႈၼႂ်းတူဝ်ၵူၼ်းႁဝ်းၼႆႉ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မီးသီႇထၢတ်ႈ။ ထၢတ်ႈၾႆး ႁဵတ်းႁႂ်ႈဢႃႇႁႃႇရ ဢၼ်ႁဝ်းၵိၼ်လူင်းၵႂႃႇၼၼ်ႉ လႅဝ်ငၢႆႈ။ ပေႃးၸိူင်ႉၼၼ် ပေႃးႁဝ်းၵိၼ်တၢင်းၵိၼ်ယဝ်ႉ ႁႂ်ႈလိုဝ်ႈႁိူဝ်ႉမွၵ်ႈ 15 မိၼိတ်ႉၵွၼ်ႇ။ ၵမ်းၼႆႉ ၶေႃႈထီႉသၢမ် ပေႃးၵိၼ်ၶဝ်ႈယဝ်ႉ ယႃႇပေဢၢပ်ႇၼမ်ႉၵမ်းလဵဝ်ၼႃႇ။ ပေႃးၵိၼ်ၶဝ်ႈႁေလႄႈ ဢၢပ်ႇၼမ်ႉၵမ်းလဵဝ်ၼႆႉ ၵွပ်ႈပိူဝ်ႈဝႃႈ ထၢတ်ႈၼမ်ႉပဵၼ်ထၢတ်ႈၵတ်း မၼ်းတေမႃးႁိုတ်ႉဢဝ်သဵၼ်ႈလိူတ်ႈႁဝ်းၼႆႉ တုင်ပႅတ်ႈ။ မိူဝ်ႈသဵၼ်ႈလိူတ်ႈႁဝ်းတုင်ယဝ်ႉၼႆ ဢဵၼ်လိူတ်ႈၵူႈဢဵၼ်ဢဵၼ် တႃႇတေလႆႈလုတ်ႇၸိုမ်းဢႃႁၢၼ် ဢၼ်ႁဝ်းၵိၼ်လူင်းၵႂႃႇၼၼ်ႉ ဢမ်ႇလႆႈၵိၼ်ႁႂ်ႈသဵင်ႈဢႃႉ ၵိုတ်းပႅတ်ႈမူတ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ် တၢင်းၵိၼ်ဢႃႇႁႃႇရ ဢၼ်ႁဝ်းၵိၼ်လူင်းၵႂႃႇၼႂ်းႁူင်းၶဝ်ႈၼၼ်ႉ တႃႇတေၵႂႃႇၼႂ်းသဵၼ်ႈလိူတ်ႈလဵၵ်ႉလဵၵ်ႉ ၵူႈသဵၼ်ႈသဵၼ်ႈၼၼ်ႉ ၶဝ်လႆႈႁဵတ်းၵၢၼ်လုတ်ႇၸိုမ်း ၼႃႈတီႈၽႂ်ၼႃႈတီႈမၼ်း ၼႃႈတီႈၽႂ်ၼႃႈတီႈမၼ်း လႆႈလုတ်ႇၸိုမ်းဢဝ် ၵႂႃႇၵူႈတီႈတီႈ ၵူႈသဵၼ်ႈလိူတ်ႈၼႃႇ။ ပေႃးၸိူင်ႉၼၼ် ပေႃးၵိၼ်ၶဝ်ႈယဝ်ႉ ယႃႇပေဢၢပ်ႇၼမ်ႉၵမ်းလဵဝ်ၼႃႇၶႃႈၼေႃႈ၊ ယႃႇပေဢၢပ်ႇၼမ်ႉၵမ်းလဵဝ်ၶႃႈ၊ ႁႂ်ႈလိုဝ်ႈႁိူဝ်ႉၵွၼ်ႇ။ ၶေႃႈထီႉသီႇ ပေႃးၵိၼ်ၶဝ်ႈဢိမ်ႇယဝ်ႉ ယႃႇပေၵီႈသၢႆဢႅဝ်ၼႃႇ။ ပေႃးႁဝ်းၵိၼ်ၶဝ်ႈဢိမ်ႇႁေ ႁဝ်းၵီႈသၢႆဢႅဝ်ၼႆႉ သႆႈႁဝ်းတေယႂ်ႇလိူဝ်ၵဝ်ႇၼႃႇ၊ သႆႈႁဝ်းတေယႂ်ႇလိူဝ်ၵဝ်ႇ။ ယဝ်ႉၵေႃႈ ၶေႃႈထီႉႁႃႈ ပေႃးၵိၼ်ၶဝ်ႈယဝ်ႉ ႁႂ်ႈလႆႈၵိၼ်ၼမ်ႉမႆႈ ၼမ်ႉဢုၼ်ႇ ၵႃႈၼၼ်ႉၼႃႇ လီလိူဝ်ပိူၼ်ႈ။ ယႃႇပေၵိၼ်ၼမ်ႉၼဵင်ႈၶူမ်ၼႃႇ။ ပေႃးဝႃႈၼမ်ႉၼဵင်ႈၶူမ်ၼႆႉ ႁဵတ်းႁႂ်ႈပဵၼ်ဢၸႃႇဢမ်ႇၵေႇၼႃႇ၊ ဢၸႃႇဢမ်ႇၵေႇ ဢၸႃႇဢမ်ႇၵေႇၵေႃႈ ဢႃႁၢၼ်ႁဝ်းဢမ်ႇလႅဝ်ၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်း ပေႃးတေၵိၼ်မၢၵ်ႇမႆႉမၢၵ်ႇတွၵ်ႇ လူဝ်ႇလႆႈၵိၼ်ဢွၼ်တၢင်း မိူဝ်ႈဢမ်ႇပႆႇၵိၼ်ၶဝ်ႈၼႃႇ။ ပေႃးတေၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆႉ ႁႂ်ႈၵိၼ်မိူဝ်ႈပႆႇၵိၼ်ၶဝ်ႈ။ ပေႃးၵိၼ်ဝၢႆးလင်ၵိၼ်ၶဝ်ႈၼႆႉ ႁဵတ်းႁႂ်ႈဢႃႁၢၼ်ဢၼ်ႁဝ်းၵိၼ် ဢႃႁၢၼ်ၶဝ်ႈၼၼ်ႉ မၼ်းဢမ်ႇလႅဝ်ၶႃႈ။ မၢၵ်ႇမႆႉၼႆႉ မၼ်းလႅဝ်ငၢႆႈယူႇယဝ်ႉ၊ တႄႇဝႃႈ ၶဝ်ႈၶဝ်ႈၽၵ်းၽၵ်းၼႆႉ မၼ်းဢမ်ႇလႅဝ်ယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈလႆႈၵိၼ်ၵွၼ်ႇ၊ ၵိၼ်ယဝ်ႉၸင်ႇၵွႆႈၵိၼ်ၶဝ်ႈ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ လီၵူဝ်လိူဝ်ပိူၼ်ႈၼႃႇ။ ၶေႃႈထီႉၸဵတ်း ၶေႃႈထီႉပႅတ်ႇၼႆႉ လီၵူဝ်လိူဝ်ပိူၼ်ႈ။ ပေႃးႁဝ်းၵိၼ်ၶဝ်ႈ ယဝ်ႉၵေႃႈၵိၼ်ၼမ်ႉ၊ ၵိၼ်ၶဝ်ႈယဝ်ႉၵေႃႈၵိၼ်ၼမ်ႉ၊ ၵိၼ်ၶဝ်ႈယဝ်ႉၵေႃႈၵိၼ်ၼမ်ႉၼႆႉ တေပဵၼ်ႁူင်းၶဝ်ႈၸဵပ်းၼႃႇ၊ ပဵၼ်ႁူင်းၶဝ်ႈၸဵပ်း။ မၢင်ၵေႃႉၵေႃႈ ပဵၼ်သႆႈၸဵပ်းၼႃႇ၊ ဢၼ်မၢၼ်ႈၶဝ်ႁွင်ႉဝႃႈ ၵိၼ်ႇသႃႇယေႃးၵႃႇ သႆႈ ဢမ်ႇၼၼ်ၵေႃႈ ႁူင်းၶဝ်ႈ ၸိူဝ်းၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်ၶဝ်ႈၵမ်းၼိုင်ႈ ၵိၼ်ၼမ်ႉၵွၵ်း ၵိၼ်ၶဝ်ႈၵမ်း ၵိၼ်ၼမ်ႉၵွၵ်းၼႆႉ ဢမ်ႇလီႁဵတ်းၼႃႇ၊ ဢမ်ႇလီႁဵတ်း ႁႂ်ႈဝႄႈလႆႈလႆႈၼႃႇ။ ၶေႃႈထီႉပႅတ်ႇၼႃႇ၊ ၶေႃႈထီႉပႅတ်ႇ ပေႃးႁဝ်းၵိၼ်ၶဝ်ႈယဝ်ႉ ႁဝ်းလုတ်ႇလႅၼ်းယႃႈၵမ်းလဵဝ်ၼႃႇ။ ပေႃးႁဝ်းၵိၼ်ၶဝ်ႈ လုတ်ႇလႅၼ်းယႃႈၵမ်းလဵဝ် တေႁဵတ်းႁႂ်ႈပဵၼ်ယေႃးၵႃႇလႆႈငၢႆႈ၊ ပဵၼ်ယေႃးၵႃႇၵိၼ်ႇသႃႇ ၼမ်လိူဝ်ပိူၼ်ႈ။ ပေႃးဝႃႈၵိၼ်ၶဝ်ႈယဝ်ႉၼႆၼႆႉ လူဝ်ႇလႆႈၵိုတ်းယင်ႉလိုဝ်ႈႁိူဝ်ႉၵူၺ်းဢႃႉ။ သင်ဝႃႈႁဝ်းၵိၼ်ၶဝ်ႈယဝ်ႉႁေ ႁဝ်းၵိၼ်ဢၼ်ဝၢၼ်ဢၼ်ၸဵမ်းပေႃးၼႆၵေႃႈ လွင်ႈဝၢၼ်လွင်ႈၸဵမ်းၼၼ်ႉ တေၽိူမ်ႉၶိုၼ်ႈထႅင်ႈသၢမ်တဝ်ႈ၊ ၽိူမ်ႉၶိုၼ်ႈထႅင်ႈသၢမ်သႃႉ။ သၢမ်။ ပေႃးဝႃႈ ၵႂၢမ်းၸဵမ်းမီးၼိုင်ႈၼႆၵေႃႈ တေၶိုၼ်ႈပဵၼ်သၢမ်ၵမ်းလဵဝ်။ ပေႃးၸိူင်ႉၼၼ် ပေႃးႁဝ်းဝႃႈ ႁဝ်းၵိၼ်ၶဝ်ႈယဝ်ႉ ႁဝ်းၵိၼ်ၼမ်ႉၽိုင်ႈၼႆၵေႃႈ ၼမ်ႉၽိုင်ႈၼႆႉ ဢၼ်ဝၢၼ်မၼ်း တေၽိူမ်ႉၶိုၼ်ႈထႅင်ႈသၢမ်ပုၼ်ႈ ႁဵတ်းႁႂ်ႈၵူၼ်းႁဝ်းပဵၼ် ယဵဝ်ႈၸဵမ်း ဝဝ်းဝၢၼ် လိူတ်ႈဝၢၼ် တူၺ်းတူဝ်း သီႇၶဵဝ်ႇ။ ပေႃးၵိၼ်ၶဝ်ႈၼႆ ပေႃးၵိၼ်ၶဝ်ႈယဝ်ႉယဝ်ႉ ယႃႇပေၵိၼ်ထႅင်ႈထႅင်ႈဢႃႈ။ ပေႃးၵိၼ်ၶဝ်ႈယဝ်ႉ ပေႃးၵိၼ်ၶဝ်ႈယဝ်ႉၵေႃႈယဝ်ႉ ၵွပ်ႈပိူဝ်ႈဝႃႈ ၼႂ်းၶဝ်ႈၽၵ်းၼၼ်ႉ ဝီႇတႃႇမိၼ်ႇ လၢႆမဵဝ်းမၼ်း ၵႂႃႇႁဵတ်းၵၢၼ်ပၼ်ၼႂ်းတူဝ်ၶိင်းၵူၼ်းႁဝ်းယဝ်ႉ ၼႃႈ။ ပေႃးႁဝ်းၵိၼ်ၶဝ်ႈယဝ်ႉ ပေႃးႁဝ်းၵိၼ်ၼမ်ႉၽိုင်ႈၼႆၵေႃႈ ပေႃးႁဝ်းၵိၼ်ၼမ်ႉၽိုင်ႈ ၼမ်ႉၼူမ်း ၵိူဝ်ဝၢၼ် ၸိူဝ်းၼႆႉ ဢၼ်ၸဵမ်းမၼ်းၼၼ်ႉ တေတူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈၵမ်းလဵဝ်ဢႃႈ ၼႃႈ။ ပေႃးၵိၼ်ၶဝ်ႈယဝ်ႉ ၶႂ်ႈလူတ်ႇလႅၼ်းယႃႈၵေႃႈ ဢၼ်ယေႃးၵႃႇ တႃႇတေပဵၼ်မႃးတၢင်းလႅၼ်းယႃႈၼၼ်ႉၵေႃႈ တူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈတွင်ႉမႆႈ ၶႂ်ႈၵိၼ်ဢၼ်ဝၢၼ်ၼႆၵေႃႈ ၵိၼ်မိူဝ်ႈႁဝ်းတွင်ႉႁဝ်းပႆႇမီးသင်ၼၼ်ႉၼႃႇ၊ မိူဝ်ႈႁဝ်းတွင်ႉမႆႈၶဝ်ႈ ပေႃးႁဝ်းတွင်ႉမႆႈၶဝ်ႈ ႁဝ်းၵႂႃႇၵိၼ်ၼမ်ႉၽိုင်ႈႁႂ်ႈၸေႃႉၼႆၵေႃႈလီယူႇ။ ပေႃးၼမ်ႉၽိုင်ႈၼႆႉ ပေႃးၵိၼ်လူင်းၵႂႃႇၼႆၵေႃႈ မၼ်းၵေႃႈၶဝ်ႈၵႂႃႇၼႂ်းသဵၼ်ႈလိူတ်ႈႁဝ်းမူတ်းဢႃႈ၊ မၼ်းဢမ်ႇလိူဝ်ဝႆႉသင်ဢႃႈ။ ၼၼ်ႉၵိၼ်ဢိတ်းၼိုင်ႈၵူၺ်း ၼမ်ႉၽိုင်ႈၼႆႉ၊ ပေႃးတိုၼ်ႇမႃးၵိၼ်ဢိတ်းၼိုင်ႈ၊ ပေႃးမိူဝ်ႈႁဝ်းတွင်ႉမႆႈၶဝ်ႈၼၼ်ႉ မိူဝ်ႈဢမ်ႇပႆႇလႆႈၵိၼ်ၶဝ်ႈၼၼ်ႉ ႁဝ်းၵိၼ်ၼမ်ႉၽိုင်ႈဢိတ်းၼိုင်ႈ ပဵၼ်ယႃလီ၊ ႁဵတ်းႁႂ်ႈၼိူဝ်ႉၼင်ႁၢင်ႈလီ ၽိဝ်ၼင်ႁၢင်ႈလီ လိူတ်ႈလူမ်းလီ လိူတ်ႈႁဝ်းၵေႃႈတေၶွင်ႇလီလႅင်လီ။ ပေႃးၶႂ်ႈၵိၼ်ၼမ်ႉၽိုင်ႈၵေႃႈ ၵိၼ်ယဝ်ႉ မိူဝ်ႈႁဝ်းၼႂ်းတွင်ႉႁဝ်းပႆႇမီးသင်ၼၼ်ႉ ပေႃးၵိၼ်ယဝ်ႉႁေ လင်ႁဝ်းၵိၼ်ၼမ်ႉၽိုင်ႈလႆႈ 30 မိၼိတ်ႉ ႁဝ်းတေၵွႆႈၵႂႃႇၵိၼ်ၶဝ်ႈ။ ၼမ်ႉၽိုင်ႈၵေႃႈလီ ၼမ်ႉၼူမ်းၵေႃႈလီ ၼမ်ႉဢၼ်ဝၢၼ်ဢၼ်ၸဵမ်းၼႆႉ ႁဝ်းတေၵိၼ်ၼၼ်ႉ ၵိၼ်ႁေ ၸင်ႇၵွႆႈၵႂႃႇၵိၼ်ၶဝ်ႈ ၼႃႈ။ တေလႆႈပဵၼ်ထုၵ်ႇမႅၼ်ႈၸွမ်းလၢႆးမၼ်း။ ယႃႇ ဢၼ်ၼႆႉပဵၼ်ပၢႆးယူႇလီ။ ၶၢဝ်းယၢမ်းတိုၵ်ႉမီးယူႇ၊ ပေႃးၶၢဝ်းယၢမ်းတိုၵ်ႉမီးၵေႃႈ သိုပ်ႇၶႆႈ မႄႈၵူၼ်း ပေႃႈၵူၼ်း မႄႈၵူၼ်း လူဝ်ႇလႆႈမေႃသွၼ်လုၵ်ႈလၢင်းၼႃႈၶႃႈ။ ပေႃႈၵူၼ်း မႄႈၵူၼ်းၼႆႉ ပေႃးဢမ်ႇမေႃသွၼ်လုၵ်ႈလၢင်း ဢပုမ်ႇဢၼ်ၼႆႉ ဢဝ်ၵဵပ်းၵႂႃႇပဵၼ်တွၼ်ႈသွၼ်ပီႈၼွင်ႉတႆးႁဝ်း လူဝ်ႇလႆႈမေႃသွၼ်လုၵ်ႈလၢင်း တႄႇမိူဝ်ႈလွၼ်ႉတိုၵ်ႉၵေႃႉလဵၵ်ႉ။ မီးလုၵ်ႈၸၢႆးၵေႃႉၼိုင်ႈ မႄႈပႃႈ မီးလုၵ်ႈၸၢႆးၵေႃႉၼိုင်ႈ ၵွပ်ႈပိူဝ်ႈဝႃႈ လုၵ်ႈၸၢႆးမၼ်းၼႆႉ မီးလုၵ်ႈၵေႃႉလဵဝ်။ မိူဝ်ႈၵေႃႉလဵၵ်ႉၼႆႉ ၵႂႃႇလၵ်ႉပိူၼ်ႈ လၵ်ႉၶဵမ်ပိူၼ်ႈ လၵ်ႉၶူဝ်းပိူၼ်ႈ ပေႃႈမႄႈၵေႃႈဢမ်ႇဝႃႈသင် ၵေႃႈယဝ်ႉဢႃႈ လုၵ်ႈဢွၼ်ႇၼေႃႈ ၵေႃႈယဝ်ႉလႃႈ လုၵ်ႈဢွၼ်ႇၼေႃႈ ဝႃႈၸိူင်ႉၼၼ်ဢႃႈ။ ပိူၼ်ႈၵေႃႈဢမ်ႇဝႃႈသင်မၼ်းဢႃႈ။ ၼႆႉဢႃႈ လုၵ်ႈဢွၼ်ႇဢမ်ႇလီ ယွၼ်ႉပေႃႈမႄႈဢမ်ႇမေႃသွၼ်။ ၵမ်းၼႆႉ ပေႃးလွၼ်ႉၵေႃႉယႂ်ႇမႃးၼႆၼႆႉ ၽိူင်ၵေႃႉယႂ်ႇမႃး ပဵၼ်ၵူၼ်းလူင်မႃး ဢၵျၢင်ႉလွင်ႈမၼ်းယၢမ်ႈလၵ်ႉပိူၼ်ႈ မိူဝ်ႈၵေႃႉလဵၵ်ႉၼၼ်ႉ ၽိူင်ၵေႃႉယႂ်ႇမၼ်းၵႂႃႇလၵ်ႉဝူဝ်းပိူၼ်ႈဢႃႈ ၵႂႃႇလၵ်ႉဝူဝ်းပိူၼ်ႈၵႂႃႇၶၢႆ။ ၵမ်းၼႆႉ ပိူၼ်ႈသမ်ႉတီႉလႆႈ ပေႃးပိူၼ်ႈတီႉလႆႈ ပိူၼ်ႈသမ်ႉပၼ်တၢမ်ႇတၢႆ ပိူၼ်ႈတေဢဝ်တၢႆမၼ်းဢႃႈ။ မၼ်းဝႃႈ လွင်ႈတၢင်းလၵ်ႉ လွင်ႈၶႃႈလၵ်ႉၼႆႉ မၼ်းဢမ်ႇၸႂ်ႈတၢင်းၽိတ်းၶႃႈ၊ မၼ်းပဵၼ်တၢင်းၽိတ်းမႄႈႁဝ်းၶဝ်ဢေႃႈ။ မႄႈႁဝ်းၶဝ်ၼႆႉ ဢမ်ႇသွၼ်ၶႃႈ မိူဝ်ႈၶႃႈၵေႃႉလဵၵ်ႉ။ ဢမ်ႇၸႂ်ႈတၢင်းၽိတ်းၶႃႈ ဢၼ်ၶႃႈလၵ်ႉၼႆႉ ၵွပ်ႈပိူဝ်ႈဝႃႈ ပေႃႈမႄႈၶႃႈဢမ်ႇသွၼ်ၶႃႈ မိူဝ်ႈၵေႃႉလဵၵ်ႉ။ ႁဵတ်းႁိုဝ်ဢႃႈ မႂ်းတေၶႂ်ႈလၢတ်ႈၸိူင်ႉႁိုဝ်ထႅင်ႈတီႈပေႃႈမႄႈမႂ်း။ မိူဝ်ႈလဵဝ်ၼႆႉ မႂ်းလႆႈတၢမ်ႇတၢႆဢဝ်ဝႃႈ ပေႃးမႂ်းလၵ်ႉပိူၼ်ႈၼႆ။ ဢေႃႈ ပေႃးၸိူင်ႉၼၼ်ၵေႃႈ ၶႃႈၵေႃႈတေယွၼ်းလၢတ်ႈတေႃႇမႄႈၶႃႈ ၸင်ႇၵွႆႈတၢႆၵႃႈ။ မိူဝ်ႈၶႃႈမႃးမိူင်းၵူၼ်း ၶႃႈၵေႃႈလႆႈလၢတ်ႈတေႃႇမႄႈၶႃႈ ဢွၼ်တၢင်းသေ ၶႃႈၸင်ႇၵွႆႈပဵၼ်ၵူၼ်းမႃး။ ၵမ်းၼႆႉ ပိူၼ်ႈၵေႃႈဝႃႈ ပၼ်ႁူပ်ႉမႄႈႁေ မၼ်းတေတၢႆဢႃႈ၊ ပိူၼ်ႈမတ်ႉဝႆႉဢႃႈ မၼ်းတေတၢႆဢႃႈ။ ၵမ်းၼႆႉ မႄႈၵေႃႈၵႂႃႇႁူပ်ႉ ၵႂႃႇလၢတ်ႈတေႃႇဝႃႈ လုၵ်ႈၸၢႆးဢိူၺ် ၵွပ်ႈပိူဝ်ႈမႄႈလုၵ်ႈၼႆႉႁၵ်ႉၵၼ်ၼႃႇ။ မႄႈၵေႃႈၵႂႃႇၵွတ်ႇလုၵ်ႈမၼ်း ပိူၼ်ႈမတ်ႉဝႆႉဢႃႈ မိုဝ်းၼႆႉဢမ်ႇတူင်ႉလႄႈ ၼႃႇ တိၼ်ၵေႃႈဢမ်ႇတူင်ႉလႄႈ ၵိုတ်းသူပ်း ပိူၼ်ႈမတ်ႉဝႆႉ ပိူၼ်ႈတေဢဝ်တၢႆ။ မၼ်းၵေႃႈဝႃႈ မႄႈ မိူဝ်ႈၶႃႈၵိူတ်ႇမႃးမိူင်းၵူၼ်းၼႆႉ ၶႃႈလႆႈၵိၼ်ၼူမ်းမႄႈႁဝ်းႁေယႂ်ႇမႃး။ မိူဝ်ႈၼႆႉၶႃႈတေလႆႈတၢႆယဝ်ႉ ၶႃႈယွၼ်းၵိၼ်ၼူမ်းမႄႈႁဝ်း ၸင်ႇၵွႆႈတၢႆ။ မႄႈမၼ်းၵေႃႈဝႃႈ ဢမ်ႇၵိၼ်လုၵ်ႈဢိူၺ်း၊ ၵေႃႉယႂ်ႇယဝ်ႉ ပိူၼ်ႈၵိၼ်ၼူမ်းယဝ်ႉ။ မိူဝ်ႈၵေႃႉလဵၵ်ႉတႄႉၸႂ်ႈ လုၵ်ႈၵိၼ်ၼူမ်း လုၵ်ႈတိုၵ်ႉၵေႃႉလဵၵ်ႉဢေႃႈ။ မၼ်းၵေႃႈဢမ်ႇယွမ်း မၼ်းဝႃႈ ၶႃႈဢမ်ႇယွမ်းတၢႆ ပေႃးဝႃႈမႄႈဢမ်ႇပၼ်ၶႃႈၵိၼ်ၼူမ်း။ မိူဝ်ႈၶႃႈၵိူတ်ႇမႃးမိူင်းၵူၼ်း ၶႃႈႁဝ်း ၵိၼ်ၼူမ်းမႄႈႁဝ်းယႂ်ႇမႃးၶႃႈလူး။ ၵႃႈၼႆႉ မႄႈၼႆႉတင်းလုၵ်ႈၼႆႉၵေႃႈ ပိူဝ်ႈႁၵ်ႉၵၼ်ၼၼ်ႉလႄႈ ၵေႃႉၵေႃႈလူဝ်ႇတၢႆဢႃႈ ၼႃႇ။ ၸိူင်ႉႁိုဝ်ၵေႃႈ မႄႈၵေႃႈယွမ်း မႄႈၵေႃႈပၼ်ပူတ်းၼူမ်းႁႂ်ႈပၼ်ၵိၼ်ဢႃႈ။ ပေႃးလႆႈၵိၼ်ၼႆၵေႃႈ မၼ်းၶူပ်းတိၼ်ၼူမ်းမႄႈ ၶူပ်းပုတ်းၵႂႃႇတိၼ်ၼူမ်းမႄႈ။ ပေႃးမၼ်းၶူပ်းပုတ်းတိၼ်ၼူမ်းမႄႈယဝ်ႉၼႆ မၼ်းဝႃႈ ၼႂ်းၵႃႈၼႃႈၼႆႉ ဢဝ်လွင်ႈတၢင်းႁႃးမႄႈလုၵ်ႈၼႆႉ ႁႂ်ႈသွၼ်ၵူၼ်းၼႂ်းမိူင်း ႁႂ်ႈပိူၼ်ႈႁူႉတင်းၵမ်ႇၽႃႇလႃႈ။ ၶႃႈၵိူတ်ႇပဵၼ်ၵူၼ်းမႃး ယွၼ်ႉပေႃႈမႄႈၶႃႈဢမ်ႇမေႃသွၼ် တၢင်းၽိတ်းၶႃႈလၵ်ႉၼႆႉ ဢမ်ႇၸႂ်ႈတၢင်းၽိတ်းၶႃႈ။ ယွၼ်ႉဝႃႈ မိူဝ်ႈၶႃႈၵေႃႈလဵၵ်ႉ ၶႃႈၵေႃႈလၵ်ႉပိူၼ်ႈလၢႆမဵဝ်း မႄႈႁဝ်းၵေႃႈဢမ်ႇသွၼ် မႄႈႁဝ်းၵေႃႈဢမ်ႇလႃႇ မႄႈႁဝ်းၵေႃႈဢမ်ႇထႃႉ မႄႈႁဝ်းၵေႃႈဢမ်ႇပေႃႉ မႄႈႁဝ်းဢမ်ႇလၢတ်ႈဝႃႈ ပေႃးႁဵတ်းၸိူင်ႉၼႆၼႆႉ ၽိတ်းဢိူဝ်ႈၼႆ မႄႈႁဝ်းဢမ်ႇလၢတ်ႈ။ မိူဝ်ႈၼႆႉ ၶႃႈၵႂႃႇလၵ်ႉဝူဝ်းပိူၼ်ႈၶၢႆ လၵ်ႉၶၢႆယဝ်ႉၵေႃႈ ပိူၼ်ႈတီႉလႆႈၶႃႈ ၶႃႈတေလႆႈတၢႆ ယွၼ်ႉဝႃႈ မႄႈႁဝ်းၶဝ်ဢမ်ႇသွၼ်ၶႃႈ မိူဝ်ႈၵေႃႈလဵၵ်ႉ ၶႃႈၸင်ႇလႆႈၶူပ်းႁူဝ်ၼူမ်းမႄႈႁဝ်းၼႆႉဢိူဝ်ႈ။ ၼႂ်းၵႃႈၼႃႈ ဢဝ်လွင်ႈတၢင်းဢၼ်ၼႆႉႁေလႄႈ ၵူၼ်းၼႂ်းမိူင်းႁႂ်ႈလၢတ်ႈၵၼ်ဝႃႈ လုၵ်ႈၵေႃႉလႂ်ၵိူတ်ႇမႃး မိူဝ်ႈၵေႃႉလဵၵ်ႉၼၼ်ႉ ႁႂ်ႈမေႃသင်ႇမေႃသွၼ် ပေႃးယႂ်ႇမႃး တေဢမ်ႇလႆႈထၢမ်ၽိတ်း တေဢမ်ႇလႆႈႁဵတ်းၽိတ်း မိူၼ်ၵူၼ်းလၵ်ႉဝူဝ်းၵေႃႉၼႆႉ ၼႆသေလႄႈ ပေႃးမၼ်းလၢတ်ႈယဝ်ႉၵေႃႈ မၼ်းပၼ်ဢၶႂၢင်ႉႁႂ်ႈပိူၼ်ႈဢဝ်တၢႆမၼ်းၵႂႃႇ။ ၵူၼ်းႁၢႆႉ ၵူၼ်းမူႇထၢမ်ၵေႃႈ လႆႈတႅပ်းၶေႃးမၼ်းၶၢတ်ႇၵႂႃႇၵႃႈၼၼ်ႉ ၼႆႉ ၸင်ႇဝႃႈပဵၼ်ၵူၼ်း လူဝ်ႇလႆႈမေႃသွၼ်လုၵ်ႈလၢင်း။ ၼႆႉပဵၼ်ဢပုမ်ႇႁူဝ်ၼိုင်ႈ တီႈၵူၼ်းလူင် လူဝ်ႇမေႃသွၼ်လုၵ်ႈလၢင်း။ ပေႃးၵိူတ်ႇမႃး လုၵ်ႈၽႂ်လၢင်းမၼ်း ႁႂ်ႈသွၼ်တင်ႈတႄႇမိူဝ်ႈပဵၼ်လုၵ်ႈဢွၼ်ႇ။ ပေႃးမႆႉၼုမ်ႇၼႆႉ ၵူင်ႇငၢႆႈ ၵူတ်ႉငၢႆႈ၊ ပေႃးမႆႉၵႄႇၼႆႉ ပေႃးၵူင်ႇၵေႃႈႁၵ်း ပေႃးၵူတ်ႉၵေႃႈႁၵ်း။ ပိူၼ်ႈဝႃႈ မႆႉၼုမ်ႇၼႆႉ လတ်းငၢႆႈ၊ မႆႉၵႄႇၼႆႉႁၵ်း၊ မႆႉၵႄႇၼႆႉ လတ်းဢမ်ႇလႆႈၼႃႇ။ လုၵ်ႈဢွၼ်ႇၼႆႉ မိူဝ်ႈတိုၵ်ႉၼုမ်ႇတိုၵ်ႉလဵၵ်ႉၼႆႉ သွၼ်သင်ၵေႃႈလႆႈ၊ လူဝ်ႇပေႃႈမႄႈ လူဝ်ႇမေႃသင်ႇမေႃသွၼ်။ ပေႃႈမႄႈဢမ်ႇသွၼ်လုၵ်ႈလၢင်း ယႂ်ႇမႃး မိူၼ်မူမိူၼ်မႃ။ ပီႈၼွင်ႉၵၼ် ပေႃးဢမ်ႇလႄႇၵၼ် ဢမ်ႇႁႃၵၼ် ပေႃးႁိုင်မႃးပဵၼ်ပိူၼ်ႈ ၵႂၢမ်းတႆးၵေႃႈဝႃႈၼၼ်ဝႆႉၼေႃႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈ။ ၵမ်းၼႆႉၶေႃႈထီႉသွင်ၼႃႇ ၶေႃႈထီႉသွင် ပီႈၼွင်ႉႁဝ်းၶဝ် ပေႃးတေၵႂႃႇထၢမ်ၽႂ်ၼႆ ႁႂ်ႈထၢမ်ၵူၼ်းႁူႉ။ ပေႃးမၼ်းဢမ်ႇႁူႉ ယႃႇပေထၢမ်ၼႃႇ။ ပေႃးမၼ်းဢမ်ႇႁူႉ ယႃႇပေထၢမ်။ တူဝ်ယၢင်ႇမၼ်းၵေႃႈ မိူၼ်ႁိုဝ် ပေႃးႁဝ်းၼွၼ်းၽၼ်ႁင်ၼႆ ႁဝ်းၵႂႃႇထၢမ် လီၼႃႇ ၶႅမ်ႉၼႃႇ မႂ်းတေဢႃႇယုယိုၼ်းယၢဝ်း မႂ်းတေယူႇလီၵိၼ်ဝၢၼ်ၼေႃႈ ၵႂႃႇလၢတ်ႈဝႆႉလီလီႁေ ၸင်ႇၵွႆႈၵႂႃႇထၢမ်မၼ်းၼႃႇ။ ပေႃးႁဝ်းၵႂႃႇထၢမ်မၼ်းတၢင်းၼႆ ပေႃးမၼ်းလၢတ်ႈဢမ်ႇလီၼႆၼႆႉ မၼ်းပဵၼ်ယၢမ်းတၢင်း တၢင်းလၢတ်ႈမၼ်းၵမ်းလဵဝ်ဢႃႉ။ ပေႃးႁဝ်းၼွၼ်းၽၼ်ႁၼ်လွင်ႈဢမ်ႇလီ ႁဝ်းတေၵႂႃႇထၢမ်ပိူၼ်ႈဝႃႈ ၵဝ်ၽၼ်ႁၼ်ၼႆႉ ပွင်ႇဝႃႈႁင်ၼႆ ႁဝ်းတေလႆႈၵႂႃႇလၢတ်ႈဝႆႉၵေႃႉၼႆႉဢွၼ်တၢင်း ႁႂ်ႈမႂ်းလၢတ်ႈပၼ်ၵဝ်လီလီၼႃႇ သူပ်းၵိၼ်ၽိတ်ႉၵိၼ်ၵိူဝ်။ ပေႃးၵဝ်မႃးထၢမ်ဝႃႈ ၵဝ်ၽၼ်ႁၼ်ၶမ်ႈဝႃးၼႆႉ ပွင်ႇဝႃႈႁင်ၼႆ မႂ်းဝႃႈ ၵဝ်တေပဵၼ်သထေးဢိူဝ်ႈ ၵဝ်တေပဵၼ်ၶုၼ်ဢိူဝ်ႈ ၵဝ်တေပဵၼ်ၵူၼ်းမၢၵ်ႈၵူၼ်းမီးဢိူဝ်ႈ တေယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းဢိူဝ်ႈ မႂ်းဝႃႈၼႆၼႃႇ ၼႆ လၢတ်ႈပၼ်ဝႆႉႁေ ၸင်ႇၵွႆႈၵႂႃႇထၢမ်။ ပေႃးႁဝ်းဢမ်ႇလႆႈလၢတ်ႈဝႆႉ ပေႃးၵေႃႉၼၼ်ႉဝႃႈ မႂ်းတေပဵၼ်မဵဝ်းၼၼ်ႉ မႂ်းတေပဵၼ်မဵဝ်းၼႆႉၼႆ မၼ်းပဵၼ်ၵႂႃႇတႄႉဝႃႈၼႃႇ။ ၵႂၢမ်းၼွၼ်းၽၼ်ၼႆႉ ယႃႇပေၵႂႃႇထၢမ်ၵူၼ်းဢမ်ႇႁူႉၼႃႇ။ ၼႆၶႃႈ ဢပုမ်ႇၼွၵ်ႈမိူင်းၶဝ်ၼႆႉ မိူင်းဢင်းၵိတ်ႉၶဝ်။ ၵမ်းၼႆႉ ၸွမ်ပွင်သိုၵ်းမိူင်းဢင်းၵိတ်ႉၼႆႉ ႁဵတ်းသင်လႄႈ ပိူၼ်ႈႁဵတ်းဢပုမ်ႇႁူဝ်ၼႆႉဢွၵ်ႇမႃးၼႆႉၼႃႇ။ ၸွမ်ပွင်သိုၵ်းမိူင်းဢင်းၵိတ်ႉဝႃႈ မိူင်းဢင်းၵိတ်ႉၼႆႉ ပိူၼ်ႈတိုၵ်းၵၼ်ၼႃႇ ပိူၼ်ႈတိုၵ်းၵၼ်ၽၼ်းၵၼ်ၼႃႇ။ မိူင်းဢင်းၵိတ်ႉၼႆႉ ပၢင်ႇၼႃႇ ပၢင်ႇႁႂ်ႈၵႂႃႇမီးႁွင်ႈၼမ်ႉ ပၢင်ႇႁႂ်ႈၵႂႃႇမီးႁွင်ႈၼမ်ႉႁႂ်ႈၼႆႉ။ ၵမ်းၼႆႉ လွၼ်ႉလဵင်ႉပဵတ်းၶဝ် လွၼ်ႉလဵင်ႉပဵတ်းၼႆႉ လဵင်ႉယူႇတီႈၽင်ႇၼမ်ႉၼၼ်ႉၼႃႇ။ ပဵတ်းလုၵ်ႈဢွၼ်ႇၼႆႉ ၶၢမ်ႈၵႂႃႇၶၢမ်ႈမႃး ၶၢမ်ႈၵႂႃႇၶၢမ်ႈမႃး ၵမ်းၵႂႃႇၽင်ႇပုၼ်ႉ ၵမ်းမႃးၽင်ႇၼႆႉ ၵမ်းလုၵ်ႉၽင်ႇၼႆႉၵႂႃႇၽင်ႇပုၼ်ႉ ၵမ်းလုၵ်ႉၽင်ႇပုၼ်ႉမႃးၽင်ႇၼႆႉႁႂ်ႈၼႆႉ။ လုၵ်ႈဢွၼ်ႇၵေႃႈဝႃႈ ဢႃႈ ပဵတ်းႁဝ်းၼႆႉ ၵႅၼ်ႇႁႂ်ႈ ၶႃဢမ်ႇယၢဝ်း ၶၢမ်ႈၼမ်ႉၵႂႃႇ ၶၢမ်ႈၼမ်ႉမႃး ၵႂႃႇၵူႈဝၼ်းမႃးၵူႈဝၼ်း ႁဝ်းလူဝ်ႇၽိုၵ်းလုၺ်းၼမ်ႉမိူဝ်းၼေႃႈ။ လွၼ်ႉၸိူင်ႉဝႃႈ ႁဝ်းၽိုၵ်းလုၺ်းၼမ်ႉ ႁဝ်းၽိုၵ်းလုၺ်းတီႈၼမ်ႉတိုၼ်ႈတိုၼ်ႈၼႆႉၵႃႈ ပေႃးၼမ်ႉလိုၵ်ႉတႄႉ ႁဝ်းဢမ်ႇႁတ်းၵႂႃႇၵေႃႈ ႁဝ်းဢမ်ႇၸႂ်ႈပဵတ်း ႁဝ်းပဵၼ်ၵူၼ်း။ ၵူၼ်းၼႆႉ ၸင်ႇၵွႆႈၽိုၵ်းလုၺ်းၼမ်ႉ ၽိုၵ်းလုၺ်းၵႂႃႇလုၺ်းမႃး လုၺ်းၵႂႃႇလုၺ်းမႃး ၸွမ်းမူႇ ၸွမ်းၽင်ႇၼၼ်ႉ ၸမ်တီႈတိုၼ်ႈတိုၼ်ႈၼၼ်ႉ။ ၵမ်းၼႆႉႁမ်ႉ ပိူၼ်ႈတိုၵ်းၵၼ်ၽၼ်းၵၼ်ၼႃႇ ၸွမ်ပွင်သိုၵ်းဢင်းၵိတ်ႉၵေႃႈ သမ်ႉၶီႇမႃႉႁႂ်ႈဢဝ်ၵေႃႈ ပၢႆႈမႃးဝႃႈ သမ်ႉမႃးႁူပ်ႉသႂ်ႇလွၼ်ႉၸိူင်ႉ လွၼ်ႉ ၼမ်ႉၼႆႉ တွင်းလိုၵ်ႉၶႃႈၼႆႉ။ လွၼ်ႉၼမ်ႉၼႆႉ ၸွင်ႇလိူၵ်ႈ မၼ်းလိူၵ်ႈ ၵႂႃႇၶၢမ်ႈလႆႈႁႃႉ ၶၢမ်ႈလႆႈၵႃႈ။ ပဵတ်းႁဝ်းၸိူဝ်းၼႆႉ ၶၢမ်ႈၵႂႃႇၶၢမ်ႈမႃး ၵူႈဝၼ်းၼႃႇ။ မႃႉလုင်းႁဝ်း ၶၢင်ယၢဝ်းယၢဝ်းဢႃႈ၊ ပဵတ်းတိၼ်ႁဝ်း ပွတ်းပွတ်းၵူၺ်း ၶၢမ်ႈၵႂႃႇလႃႈ။ ၵမ်းၼႆႉ မၼ်းၵေႃႈၵူဝ် သိုၵ်းလမ်းမႃးတၢင်းလင် မၼ်းၵေႃႈၼႅတ်ႈၶၢမ်ႈၵႂႃႇ။ ၽိူဝ်ႇၶၢမ်ႈၵႂႃႇႁွတ်ႈၵၢင်ၼမ်ႉႁွင်ႈ မႃႉၸူမ်လူင်း ၸူမ်လူင်း မၼ်းၶိုၼ်းဝၢႆႇမႃးလၢတ်ႈလွၼ်ႉဝႃႈ လွၼ်ႉၸိူဝ်းၼႆႉ လႅၼ်ၵဝ် သူတူၺ်းလူး သူဝႃႈ မၼ်းလိုၵ်ႉမႃးၵေႃႈ ဝႃႈၸူမ်လူင်းမူတ်းယဝ်ႉၼႆ ၵမ်းၵေႃႈတေဢွၵ်ႇၵႂႃႇၸတ်းၵၢၼ်သူမူတ်းယဝ်ႉ လွၼ်ႉၸိူဝ်းၼႆႉၶီႈလႅၼ် ၵဝ်ပဵၼ်ၸွမ်ပွင်သိုၵ်းလူင်ဢၼ်ၼႆႉၼႆႉ။ လွၼ်ႉသမ်ႉဝႃႈ မႃႉလုင်းႁဝ်းၶၢင်ယၢဝ်းဢႃႈ ယၢဝ်းဢႃႈ တိူဝ်းပဵတ်းႁဝ်းၶၢင်ပွတ်းပွတ်းၵူၺ်း ပဵတ်းႁဝ်းၶၢင်ပွတ်း လႅၼ်ႈၵႂႃႇလႅၼ်ႈမႃး ၶၢမ်ႈၵႂႃႇၶၢမ်ႈမႃး ၵူႈဝၼ်းၼၼ်ႉ ႁၼ်ၸူမ် မၼ်းလိုၵ်ႉလေႃႈ။ ႁဝ်းတူၺ်းပဵတ်းႁဝ်းၼၼ်ႉ ႁႂ်ႈဝႃႈၵူၺ်းလူး။ ၵမ်းၼႆႉ ၸွမ်ပွင်သိုၵ်းဢင်းၵိတ်ႉၵေႃႈ ၸူမ်ၼမ်ႉႁႄႉ လွင်ႈၵႂႃႇၸွမ်းၼမ်ႉဢႃႈ ၼႃႈ လွင်ႈပႅတ်ႈလၢႆလၢႆ တၢႆပႅတ်ႈလၢႆလၢႆ ၵွပ်ႈပိူဝ်ႈႁဵတ်းသင် ၵွပ်ႈပိူဝ်ႈၵႂႃႇထၢမ်ၵူၼ်းဢမ်ႇႁူႉၼႃႈ။ လုၵ်ႈဢွၼ်ႇၵေႃႈ တွပ်ႇမႅၼ်ႈဢဝ်လူးၼႃႈ ၵေႃႈမၼ်းႁူႉလူး မၼ်းလႆႈၵႂႃႇလူၺ်းၼမ်ႉ ႁႂ်ႈပွၵ်ႈတၢင်းလိုၵ်ႉလိုၵ်ႉၼႆႉ မၼ်းတူၺ်းပဵတ်းၵူၺ်းၼႃႈ ပဵတ်းၶၢမ်ႈၵႂႃႇၶၢမ်ႈမႃး ဝႃႈ လိုၵ်ႉ ပဵတ်းႁဝ်းၶႃပွတ်းပွတ်းၼႆႉ ၶၢမ်ႈၵႂႃႇၶၢမ်ႈမႃးလႆႈ ဝႃႈၼၼ်ၼႃႈ။ ၼၼ်ႉၼႃႈ ပေႃးႁဝ်းတေထၢမ်လွင်ႈႁဝ်းၼွၼ်းၽၼ်ၼႆၵေႃႈ ပေႃးႁဝ်းပႆႇလႆႈလၢတ်ႈပႅတ်ႈတၢင်းယႂ်ႇ ၵႂႃႇထၢမ်ပိူၼ်ႈလႃးလႃး လွင်ႈၼွၼ်းၽၼ်ၼႆႉ ပေႃးပိူၼ်ႈဝႃႈ ပဵၼ်ၼၼ်ဢေႃႈၼႃႈ။ ဢၼ်ၼႆႉၵေႃႈ လူဝ်ႇလႆႈႁူႉဝႆႉၼႆႉ ဢပုမ်ႇၼွၵ်ႈမိူင်းၼႃႈ ဢပုမ်ႇၼွၵ်ႈမိူင်း ဢပုမ်ႇႁူဝ်ထီႉသၢမ် ဢပုမ်ႇႁူဝ်ထီႉသၢမ် ပေႃးၵူၼ်းဢမ်ႇယၢမ်ႈႁူႉသေပွၵ်ႈ ၼႃႈ ပေႃးၵူၼ်းဢမ်ႇယၢမ်ႈႁူႉသေပွၵ်ႈ ႁဝ်းယႃႇပေၵႂႃႇဝိပ်ႇဝၢင်းၶပ်း ႁႂ်ႈမၼ်းယုမ်ႇႁဝ်း ၼႆဝႃႈ။ ပေႃးၵူၼ်းဢမ်ႇယၢမ်ႈႁူႉသေပွၵ်ႈ ႁဝ်းယႃႇပေၵႂႃႇတဵၵ်းတဵင် ႁႂ်ႈမၼ်းႁူႉမိူၼ်ႁဝ်း မၼ်းပဵၼ်ၵႂႃႇလႆႈ။ ပိူၼ်ႈဝႃႈ ၵူၼ်းပဵၼ်ယႃႈယေႃးၵႃႇၼႆႉ ပေႃးမၼ်းပဵၼ်ယေႃးၵႃႇယႂ်ႇယဝ်ႉၼႆ လူဝ်ႇလဵင်ႉယႃမၼ်း ၵမ်းဢိတ်းၵမ်းဢိတ်း ပေႃးမၼ်းၶႅၼ်းမႃး ၸင်ႇၵွႆႈဢဝ်ယႃႁႅင်း လဵင်ႉၶိုၼ်ႈ လဵင်ႉၶိုၼ်ႈ မၼ်းတေလႆႈၵိၼ်ၶဝ်ႈဝၢၼ် ၵေႃႈ ၵေႃႈမီးႁႅင်းမႃး တေယႃလႆႈ။ ပေႃးၵူၼ်းပဵၼ်ယေႃးၵႃႇႁိုင်ယဝ်ႉ ႁဝ်းဢဝ်ယႃလီၵႂႃႇပၼ်ၵမ်းလဵဝ်ၼႆ မၼ်းဢမ်ႇပေႉလႆႈ ႁႅင်းဢီႈယႃမၼ်းယႂ်ႇ မၼ်းတေႁဵတ်းႁႂ်ႈၵူၼ်းပဵၼ်တၢႆၵႂႃႇလၢႆလၢႆၵူၺ်း ၼႆၶႃႈၼေႃႈ။ ၼႂ်းသရႃႇဝုၼ်ႇၶဝ်လၢတ်ႈၸိူင်ႉၼႆ။ ယေႃးၵႃႇႁူဝ်ၼႆႉၵေႃႈ ဝႃႈၸိူင်ႉၼၼ်ၶႃႈ။ တီႈၶႃႈတေလၢတ်ႈၼႆႉ ၵူၼ်းတီႈဢမ်ႇမီးတၢင်းႁူႉၼၼ်ႉ ႁဝ်းယႃႇပေၵႂႃႇတဵၵ်းတဵင်ငႅၼ်ႉႁႂ်ႈ တဵၵ်းတဵင်ငႅၼ်ႉၵႅၼ်ႉၶေႃးမၼ်း ႁႂ်ႈမီးတၢင်းႁူႉမိူၼ်ႁဝ်း မၼ်းလႆႈ။ ႁဝ်းလူဝ်ႇၵွႆႈၵွႆႈသွၼ် ၵွႆႈၵွႆႈလၢတ်ႈ ၵွႆႈၵွႆႈႁဵတ်းၼႄ ႁဵတ်းၼႄ ၵမ်းဢိတ်း ၵမ်းဢိတ်း ႁဵတ်းၼႄ ဝၼ်းဢိတ်း ဝၼ်းဢိတ်း ႁႂ်ႈၶဝ်ႁူႉၵႂႃႇ ပွၵ်ႈဢိတ်း ပွၵ်ႈဢိတ်း ႁႂ်ႈၶဝ်လႆႈၵႂႃႇ ဝၼ်းဢိတ်း ဝၼ်းဢိတ်း။ ဢၼ်ႁဝ်းၶႂ်ႈႁႂ်ႈၶဝ်ပဵၼ်ၼၼ်ႉ ၶႂ်ႈႁႂ်ႈၶဝ်ႁူႉၼၼ်ႉ ၶဝ်တေပဵၼ် ၶဝ်တေႁူႉမႃးတီႈလင်။ ယႃႇပေဢဝ်ၵမ်းလဵဝ်ၵႂႃႇ တဵၵ်းငႅၼ်ႉတႅၼ်ႉၶေႃး တဵၵ်းသႂ်ႇပၼ်ၶဝ် မၼ်းပဵၼ်ၵႂႃႇဢမ်ႇလႆႈ။ လူဝ်ႇလႆႈႁူႉဝႆႉဝႃႈ ဢၼ်ပိူၼ်ႈဢမ်ႇယၢမ်ႈႁၼ်ႁေပွၵ်ႈ ဢၼ်ပိူၼ်ႈဢမ်ႇယၢမ်ႈႁူႉ ႁဝ်းယႃႇပေၵႂႃႇတဵၵ်းငႅၼ်ႉၵႅၼ်ႉၶေႃး ၼဵၵ်းသႂ်ႇပၼ်မၼ်း ႁႂ်ႈႁူႉမိူၼ်ႁဝ်း မၼ်းပဵၼ်ၵႂႃႇဢမ်ႇလႆႈ။ ဢပုမ်ႇႁူဝ်ၼႆႉ မီးၵူၼ်းမိူင်းဢီႇတႃႇလဵၼ်ႇ ၼႃႇ ၼႆႉပဵၼ်ဢပုမ်ႇဝၼ်းတူၵ်းၼႃႇ ဢပုမ်ႇမိူင်းဝၼ်းတူၵ်း။ ၵူၼ်းမိူင်းဢီႇတႃႇလဵၼ်ႇၼႆႉ ပေႃးၶဝ်ၵႂႃႇယူႇၵႃႈလႂ်ၼႆ ၶဝ်တေၶုတ်းလိၼ်လွၼ်ပူၵ်ႇႁေၵေႃႈ တႃႇႁိူၼ်းၶဝ်ၼႆႉ မူၼ်းတူဝ်လုမ်ႈတူဝ်လုမ်ႈ မိူၼ်ၸိူင်ႉလွၼ်ပူၵ်ႇ။ ၶဝ်တႃႇႁိူၼ်းၶဝ် မိူၼ်လွၼ်ပူၵ်ႇႁေၵေႃႈ ယူႇၼႂ်းႁူးလိၼ်ၼၼ်ႉ ႁဵတ်းႁိူၼ်း ႁိူၼ်းၽႂ်ႁိူၼ်းမၼ်း ဢဝ်မႆႉၼႆႉမႃးယၢင်ႈႁေ ဢဝ်လွၼ်ပူၵ်ႇ ဢဝ်လိၼ်ၼဵဝ် လိၼ်ၼဵဝ်ၼႆႉမႃးတႃး တႃး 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 ႁႂ်ႈပဵၼ်ၽႃ ၶဝ်ယူႇၼႂ်းၼၼ်ႉၼႃႇ မိူင်းၶဝ်ၼႆႉၼႃႇ။ ၵမ်းၼႆႉ ၶဝ်ယူႇမႃးၸိူင်ႉၼၼ်ၼႃႇ ပီယၢဝ်းၶၢဝ်းႁိုင် ဢင်းၵိတ်ႉသမ်ႉမႃးလႄႇမိူင်းၶဝ်ဢႃႈ။ ဢင်းၵိတ်ႉသမ်ႉဝႃႈ ၵူၼ်းဝၢၼ်ႈသူၼႆႉ ၽႂ်လႂ်ပဵၼ်ၵူၼ်းႁူဝ်ၼႃႈသူဢႃႈ ပဵၼ်ပူႇၵၢင်ႉသူၼႆႉ ပဵၼ်ၽႂ်ဢႃႈၼႃႇ။ ပူႇၵၢင်ႉႁဝ်းတႄႉ တၢင်းႁူႉယႂ်ႇ တၢင်းႁၼ်ၼမ်ဢိူဝ်ႈ တႄႉမၼ်းၵႂႃႇလႂ်ၼႆႉ ၵူၼ်းလူင်ႁဝ်းတႄႉ ႁဝ်းဢမ်ႇၵႂႃႇ။ ပေႃးသူလူဝ်ႇၵူၼ်းဢၼ်ၶႂ်ႈဢုပ်ႇလႆႈလၢတ်ႈလႆႈၵူၺ်း သူႁွင်ႉဢဝ်ၵူၼ်းၼုမ်ႇၸိူဝ်းၼႆႉမိူဝ်း မၼ်းတေၶိုၼ်းမႃးလၢတ်ႈၼႄၵူၼ်းလူင်ႁဝ်းၵူၺ်း ၵူၼ်းလူင်ႁဝ်းတႄႉ သူဢမ်ႇထူပ်းလႆႈ။ ၵမ်းၼႆႉ ဢင်းၵိတ်ႉၵေႃႈဝႃႈ ဢိူဝ်ႈ မႃး ပေႃးၼၼ် ႁဝ်းတေႁွင်ႉၵူၼ်းၼုမ်ႇဝၢၼ်ႈသူမိူဝ်း မိူဝ်းၸွမ်းႁဝ်းၵေႃႉၼိုင်ႈ မိူဝ်းလႄႇမိူင်းႁဝ်း။ ဢင်းၵိတ်ႉၶဝ်ႁွင်ႉဢဝ်ၵူၼ်းၼုမ်ႇၼႂ်းဝၢၼ်ႈၼၼ်ႉ မိူဝ်းၵႂႃႇၵေႃႈ မိူဝ်းယူႇလႆႈ 2 လိူၼ် မိူဝ်းယူႇမိူင်းဢင်းၵိတ်ႉၼၼ်ႉ မိူဝ်းတူၺ်းမိူင်းဢင်းၵိတ်ႉ ဢလူဝ်း မိူင်းဢင်းၵိတ်ႉၼႆႉ ႁိူၼ်းၶဝ်ၼႆႉ ႁဵတ်းပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉ သၢမ်ၸၼ်ႉၵေႃႈမီး သွင်ၸၼ်ႉၵေႃႈမီး ႁႃႈၸၼ်ႉၵေႃႈမီး ႁူး သဵၼ်ႈတၢင်းၶဝ်ၵေႃႈ သိူဝ်ႇသမ်ႉပေႃးလိူမ်ႈယွတ်ႈယွတ်ႈ မိူင်းၶဝ်ၵေႃႈ လႅင်းတင်းဝၼ်းတင်းၶိုၼ်း ဢဝ်ၾႆးထွင်ႇဝႆႉၸွမ်းတၢင်း လႅင်းတင်းဝၼ်းတင်းၶိုၼ်း။ ပေႃးမိူဝ်းမိူင်းႁဝ်းတႄႉ တေမိူဝ်းလၢတ်ႈႁႂ်ႈၶဝ်ႁဵတ်းၼႆလူး။ ၵႃႈၼႆႉ မိူဝ်းယူႇလႆႈ 2 လိူၼ်ၼေႃႈ မၼ်းၵေႃႈ ပိူၼ်ႈမႃးသူင်ႇၶိုၼ်းၼေႃႈ ပိူၼ်ႈမႃးသူင်ႇၶိုၼ်း ၼႂ်းဝၢၼ်ႈ ၼႂ်းထိူၼ်ႇၶိုၼ်း ၼႂ်းလွႆၶိုၼ်း မၼ်းမႃးလၢတ်ႈၵူၼ်းမိူင်းဝႃႈ ဢင်းၵိတ်ႉၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ မၼ်းမိူၼ်ႁဝ်း မၼ်းမိူၼ်ႁိုဝ် ႁိူၼ်းဢုတ်ႇ ႁိူၼ်းတႃႇဢုတ်ႇၸိူင်ႉႁဝ်းၼႆႉ ၶဝ်ဢမ်ႇႁဵတ်းၸၼ်ႉလဵဝ် ၶဝ်ႁဵတ်းသၢမ်ၸၼ်ႉ သွင်ၸၼ်ႉ ႁႃႈၸၼ်ႉ ႁဵတ်းၼႆ။ ယဝ်ႉၵေႃႈ ၶဝ်ဢမ်ႇႁဵတ်းမူၼ်းတူဝ်လုမ်ႈၸိူင်ႉႁဝ်း ႁိူၼ်းၵေႃႈ ၶဝ်ႁဵတ်းပဵၼ်လင် ပဵၼ်လင် ႁဵတ်းႁိူၼ်းၽႂ်ႁဵတ်းမၼ်း ၶိုၼ်ႈၵႂႃႇပဵၼ်ၸၼ်ႉ ပဵၼ်ၸၼ်ႉ။ သဵၼ်ႈတၢင်းၶဝ်ၵေႃႈ သိူဝ်ႇပေႃးလိူမ်ႈလူင်းဝႆႉ။ ဢုပ်ႇၸိူင်ႉၼႆတီႈၼႆႈ ဢုပ်ႇၸိူင်ႉၼႆဢႃႈ ၵႃႈၼႆႉ ပူႇၵၢင်ႉၶဝ်သမ်ႉ ႁွင်ႉၵႂႃႇထၢမ် မၼ်းၵေႃႈလၢတ်ႈၸိူင်ႉၼၼ်ၼႃႇ ၵႂႃႇလၢတ်ႈဝႃႈ မိူင်းဢင်းၵိတ်ႉၶဝ်ၼႆႉ ႁဵတ်းႁိူၼ်းပဵၼ်ၸၼ်ႉ ပဵၼ်ၸၼ်ႉၶႃႈ သွင်ၸၼ်ႉၵေႃႈမီး သၢမ်ၸၼ်ႉၵေႃႈမီး ႁႃႈၸၼ်ႉၵေႃႈမီး သဵၼ်ႈတၢင်းၶဝ်ၵေႃႈ ၶႅမ်ႉၼႃႇ သိူဝ်ႇသမ်ႉပေႃးလိူမ်ႈယွတ်ႈယွတ်ႈဢႃႈ။ ပူႇၵၢင်ႉၶဝ်ဝႃႈ ဢၢႆႈၼႆႉၼႆႉ ၵႂႃႇဝၢၼ်ႈၼွၵ်ႈၼႃးပၢင်ႇႁေ ၵႂႃႇၺႃးၽီၶဝ်ႈၼႆႉ ၺႃးၽီၶဝ်ႈ လၢတ်ႈဢမ်ႇႁူႉပွင်ႇ လၢတ်ႈဢမ်ႇႁူႉတီႈပွင်ႇ ႁဵတ်းႁိူၼ်းဢုတ်ႇႁဵတ်းသင် ႁဵတ်းသွင်သၢမ်ၸၼ်ႉ ၺႃးၽီၶဝ်ႈၼႆႉ ဢဝ်ၵႂႃႇမတ်ႉၶင်ၶွၵ်ႈဝႆႉႁေ ဢဝ်ၵႂႃႇတူၵ်းၶွၵ်ႈ တူၵ်းထွင်ႇဝႆႉဢႃႈ တူၵ်းထွင်ႇဝႆႉလႃႈ လၢတ်ႈၵႂၢမ်းဢမ်ႇႁူႉတီႈပွင်ႇ ၵူၼ်းၵေႃႉၼႆႉ မဵဝ်းပဵၼ်လႆႈၵေႃႈဢမ်ႇၸႂ်ႈ ပိူၼ်ႈဢဝ်တူၵ်းထွင်ႇ ဢဝ်တူၵ်းထွင်ႇ ဢဝ်ၵႂႃႇယဵတ်ႈထွင်ႇပႅတ်ႈထႅင်ႈ။ ၵမ်းၼႆႉ ဢမ်ႇႁိုင်ၼၢၼ်း ဢင်းၵိတ်ႉသမ်ႉမႃးထႅင်ႈ ပိူၼ်ႈၵေႃႈဝႃႈ ႁိူဝ်ႉ ၵူၼ်းဢၼ်သူႁွင်ႉမိူဝ်ႈၵၢင်မႃး ပူႇၵၢင်ႉဢဝ်တူၵ်းထွၵ်ႇ ဢဝ်တူၵ်းၶွၵ်ႈဝႆႉ သူမႃးထႅင်ႈ တေမႃးဢဝ်ၵူၼ်းမိူဝ်းထႅင်ႈယူႇၼႆ။ ႁႃး ပိူၼ်ႈဢဝ်တူၵ်းၶွၵ်ႈၶႃႈ ဢဝ်ႁႅင်းဢဝ်တူၵ်းၶွၵ်ႈဢႃႈ လၢတ်ႈဝႃႈ ႁိူၼ်းသူၼႆႉ မီးလၢႆၸၼ်ႉလၢႆၸၼ်ႉၼႆ ဝႃႈၼၼ်ၼႃႇ။ ႁႃး ပူႇၵၢင်ႉဢမ်ႇယုမ်ႇႁႃႉ ဢမ်ႇယုမ်ႇ။ ၵမ်းၼႆႉ ပူႇၵၢင်ႉ ပွႆႇမိူဝ်းထႅင်ႈလူး ၵူၼ်းဢၼ်ပူႇၵၢင်ႉယုမ်ႇၼၼ်ႉ ႁဝ်းတေမိူဝ်းၼႄမိူင်းႁဝ်းၼႆဝႃႈ။ ပူႇၵၢင်ႉၵေႃႈ ပွႆႇၵူၼ်းဢၼ်ယုမ်ႇမိူဝ်းထႅင်ႈ။ ဢၼ်ၼႆႉၵေႃႈ မိူဝ်းယူႇထႅင်ႈ 2 လိူၼ် မိူဝ်းတူၺ်း မိူင်းသူၼႆႉ ၶိုၼ်ႈယႂ်ႇမႂ်ႇသုင်ဢႃႈ။ ဢင်းၵိတ်ႉၵေႃႈ မႃးသွၼ်ပၼ်ပိင်ႇၺႃႇဢႃႈ တႃႇတေလႆႈမေႃပိင်ႇၺႃႇၼႆႉ ႁဝ်းႁဵတ်းၼႆ ႁဵတ်းၼႆ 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 တေၶိုၼ်ႈယႂ်ႇမႂ်ႇသုင် လၢႆးယူႇလၢႆးၵိၼ် ႁဵတ်းၼႆ ႁဵတ်းၼႆ ၼႆ ပိူၼ်ႈၵေႃႈသွၼ်ပိင်ႇၺႃႇပၼ်ၶႃသွင်ၵေႃႉမႃးၶိုၼ်း။ ၵမ်းၼႆႉ ပေႃးမႃးႁွတ်ႈဝၢၼ်ႈၶႃၶိုၼ်းၼေႃႈ ၶႃသွင်ၵေႃႉဝႃႈ ပေႃးႁဝ်းလၢတ်ႈသိုဝ်ႈသိုဝ်ႈတႄႉ ႁဝ်းတေတူၵ်းၶွၵ်ႈၼႆ တူၵ်းထွင်ႇၼႆ ႁဝ်းတေဝႃႈႁိုဝ်ၼႃႇ။ ႁဝ်းဢမ်ႇလၢတ်ႈသိုဝ်ႈ ႁဝ်းဢမ်ႇၶႂ်ႈတူၵ်းထွင်ႇ။ ပေႃးပူႇၵၢင်ႉထၢမ်ဝႆႉၵေႃႈ ဢိူဝ်ႈ တီႈၼၼ်ႈၼႃႇ။ ၵမ်းၼႆႉ ပူႇၵၢင်ႉႁွင်ႉၵႂႃႇထၢမ် ၶူး မိူင်းဢင်းၵိတ်ႉၼႆႉ ပဵၼ်ႁိုဝ်ဢႃႈ။ မိူၼ်ၵၼ်ၶႃႈ တင်းမိူင်းႁဝ်းၼႆႉ ႁိူၼ်းတွင်ႇမီးလၢႆၸၼ်ႉႁႃႉ။ ႁိူၼ်းၵေႃႈ မိူၼ်ႁဝ်းၶႃႈၼႆႉၶႃႈဢႃႈ။ သဵၼ်ႈတၢင်းၶဝ် တွင်ႇလိူမ်ႈယွတ်ႈယွတ်ႈႁႃႉ။ သဵၼ်ႈတၢင်းၵေႃႈ မိူၼ်ႁဝ်းၶႃႈၼႆႉဢႃႈ။ ၵေႃႈဝႃႈၼႃႇ ၼႂ်းၵမ်ႇၽႃႇၼႆႉ ႁဝ်းၵေႃႈ ပဵၼ်ၵူၼ်းၵျႃႉလူး ၵူၼ်းၶိုၼ်ႈယႂ်ႇမႂ်ႇသုင် ၵူၼ်းၶိုတ်းၵၢပ်ႈၶိုတ်းပၢၼ် ၵူၼ်းလၵ်းလႅမ်ၶွင်ႁဝ်းၵေႃႈ ႁဵတ်းႁိူၼ်းၵၼ်လႄႈၵေႃႈ ၶႅမ်ႉၵူႈတီႈ ႁဝ်းဝႃႈၼႃႇ။ ႁဝ်း ဢၢႆႈၼၼ်ႉ ၺႃးၽီၶဝ်ႈ ႁဝ်းဝႃႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ပေႃးဢမ်ႇသတိ ၽီၶဝ်ႈႁႂ်ႈၼႆႉ ၼႆဝႃႈ ဢၢႆႈတူၵ်းၶွၵ်ႈလၢႆလၢႆ ၼၼ်ႉၶႃႈ။ မိူဝ်ႈၵွၼ်ႇၵေႃႈ ဢပုမ်ႇတႄႉ တႄႇတေႃႈလဵဝ်တႄႉ ပိူၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်ၵူႈမိူင်းဢႃႈၼႃႇ။ ၼႆႉပဵၼ်ဢပုမ်ႇမိူဝ်ႈၵွၼ်ႇ။ ပေႃးဝႃႈပိူၼ်ႈဢမ်ႇ ပေႃးပိူၼ်ႈၸၼ်ႉပိူၼ်ႈဢမ်ႇပဵင်းႁဝ်း လွင်ႈလဵပ်ႈႁဵၼ်းပိူၼ်ႈဢမ်ႇပဵင်းႁဝ်း လွင်ႈတၢင်းႁူႉပိူၼ်ႈၸၼ်ႉသုင်ၼႆ ႁဝ်းၵေႃႈယႃႇပေၵႂႃႇၼဵၵ်းငႅၼ်ႉတႅၼ်ႉၶေႃး ၼဵၵ်းယဵတ်ႈသႂ်ႇ လွင်ႈႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်ပဵင်းႁဝ်းၼၼ်ႉ မၼ်းၵေႃႈပဵၼ်ၵႂၢမ်းလႆႈ။ ၵွပ်ႈပိူဝ်ႈႁဝ်းတေႁဵတ်းသင်ၼႆ ႁဝ်းတေႁဵတ်းၶိုၼ်ႈပဵၼ်ၸၼ်ႉပဵၼ်ၸၼ်ႉ ႁဵတ်းၶိုၼ်ႈပဵၼ်ထၢၼ်ႈပဵၼ်ထၢၼ်ႈ ႁဵတ်းၵႂႃႇလွႆးလွႆး ႁဵတ်းၼႄၶဝ်ႁႂ်ႈၶဝ်လႆႈႁၼ် ႁဵတ်းၼႄႁႂ်ႈၶဝ်လႆႈႁူႉလႆႈႁၼ်ၵႂႃႇဝၼ်းဢိတ်း ႁဵၼ်းႁူႉၵႂႃႇတိၵ်းတိၵ်း မၼ်းတေၶိုၼ်ႈယႂ်ႇမႂ်ႇသုင်မႃးၵူၺ်းၼႃႇ။ လွင်ႈသင်ၵေႃႈယဝ်ႉ မၼ်းလူဝ်ႇၵွႆးၵွႆးႁဵတ်းၵႂႃႇ ၶႅမ်ႉၶႅမ်ႉ ႁဵတ်းတႅတ်ႈတႅတ်ႈၼႅတ်ႈၼႅတ်ႈ ႁဵတ်းၶႅမ်ႉၶႅမ်ႉ ၸွမ်းၼင်ႇႁဝ်းမီးၼမ်ႉၵတ်ႉ ႁဝ်းၶႂ်ႈႁႂ်ႈၵူၼ်းႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈတေလႆႈသွၼ်ပၼ်ၶဝ် လွၵ်းလၢႆး တႃႇတေၶိုၼ်ႈယႂ်ႇမႂ်ႇသုင် လၢႆးၵၢၼ်မၢၵ်ႈမီး လၢႆးၵၢၼ်ၽုၵ်ႇသွမ်ႈ လၢႆးၵၢၼ်လဵင်ႉတူဝ်သတ်း ၵူႈလွင်ႈလွင်ႈ ပိင်ႇၺႃႇၼႆႉ မၼ်းယူႇတီႈႁဝ်း တေလႆႈႁဵတ်းၼႄၶဝ် သွၼ်ၼႄၶဝ် ႁႂ်ႈၶဝ်ႁူႉၶဝ်ႁၼ် မီးတူဝ်ထူပ်းၵႂႃႇလွႆးလွႆး ဝၼ်းမိူဝ်းၼႃႈမႃးၵေႃႈ ႁဝ်းၵေႃႈတေၶိုၼ်ႈယႂ်ႇမႂ်ႇသုင်ပဵင်းပိူၼ်ႈယူႇၼႆၼၼ်ႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ လွင်ႈပၢႆးယူႇလီၵေႃႈပႃး လွင်ႈဢပုမ်ႇၼွၵ်ႈမိူင်းၵေႃႈပႃး သၢမ်လွင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၶုၼ်းၵူႈၵေႃႉ တီႈတိတ်းတၢမ်းၶႃႈ တီႈတူၺ်းပၼ်ႁႅင်းၸႂ်ၶႃႈၵေႃႈ ၶွပ်ႈၸႂ်ယႂ်ႇၼမ် ၵျေးၸူးယႂ်ႇၵူႈၵေႃႉၶႃႈ။ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။